မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈတင်းသဵင်ႈ။ ထႆးၶဵင်ႈၶႅင်ၵၢၼ်ႁူမ်ႇလူမ်ႈၸွမ်းလႅၼ်လိၼ်ထႆးမၢၼ်ႈႁၢဝ်ႈႁႅင်း။ ထႆးၶဵင်ႈၶႅင်ၵၢၼ်ႁူမ်ႇလူမ်ႈၸွမ်းလႅၼ်လိၼ်မိူင်းႁူမ်ႈတုမ်မိူင်းထႆးႁၢဝ်ႈႁႅင်း ဝၢႆးလင်သိုၵ်းမၢၼ်ႈတီႉၺွပ်းၵုမ်းၶင် ၸိၵ်းၸွမ်ၼႂ်းလူင်ပွင်ၸိုင်ႈ NLD ၵႂႃႇ။ မိူဝ်ႈၼႆႉ ဝၼ်းထီႉ 1 လိူၼ်ထူၼ်ႈ 2 ပီ 2021 ၶၢဝ်းယၢမ်းၵၢင်ၼႂ်ၸဝ်ႉ သိုၵ်းမၢၼ်ႈတီႉၺွပ်းၸွမ်ၸိုင်ႈ ဢူးဝိၼ်းမိၼ်ႉ တင်း ၽူႈၵိူဝ်းၵုမ်ၸိုင်ႈမိူင်း တေႃႇသၢၼ်းသူႉၵျီႇ ဢိၵ်ႇပႃးထႅင်ႈလၢႆၵေႃႉ။ ထိုင်ယၢမ်းၵၢင်ၼႂ်မိူင်းလႅင်းမႃး ယူႇတီႈတပ်ႉသိုၵ်းထႆး ၶဵင်ႈၶႅင်ၵၢၼ်ႁူမ်ႇလူမ်ႈၸွမ်းလႅၼ်လိၼ်မိူင်းထႆး မိူင်းႁူမ်ႈတုမ်ႁၢဝ်ႈႁႅင်းဝႃႈၼႆ။ သိုဝ်ႇၶၢဝ်ႇၵဵင်းမႂ်ႇၼိဝ်း ဢွၵ်ႇဝႆႉဝႃႈ ယူႇတီႈၽူႈၵွၼ်းသိုၵ်းၸၼ်ႉသုင် ၸီႉသင်ႇႁႂ်ႈၶဵင်ႈၶႅင်ဢဝ်ႁူမ်ႇလူမ်ႈၸွမ်းလႅၼ်လိၼ်ၼႆႉ ၸဵမ်မိူဝ်ႈတၢင်းပဵၼ်ၶူဝ်ႇဝိတ်ႉ 19 ၽႄႈလၢမ်း ယၢမ်းလဵဝ် ႁႂ်ႈၽူႈမီးပုၼ်ႈၽွၼ်းဢဝ်ႁူမ်ႇလူမ်ႈၶဵင်ႈၶႅင်ၼႅၼ်ႈၼႃထႅင်ႈ ဝႃႈၼႆၶႃႈ။ တီႈၶူဝ်မိုတ်ႈၵိူဝ်းမၢႆ 2 တႃႈၶီႈလဵၵ်း မႄႈသၢႆၵေႃႈ ၺႃးပိၵ်ႉဢိုတ်းဝႆႉ ႁၢမ်ႈတေႃႉသူင်ႇၶူဝ်းၶဝ်ႈဢွၵ်ႇၵႂႃႇမႃး။ ထႅင်ႈၽၢႆႇၼိုင်ႈၵေႃႈ ယွၼ်ႉတၢင်းပဵၼ်ၶူဝ်ႇဝိတ်ႉ 19 ၽႄႈလၢမ်းႁၢဝ်ႈႁႅင်းသေ ယူႇတီႈလူင်ပွင်ၸိုင်ႈမိူင်းထႆး ၸီႉသင်ႇပိၵ်ႉဢိုတ်းၸွမ်းလႅၼ်လိၼ်မိူင်းႁူမ်ႈတုမ်မိူင်းထႆး ၸဵမ်မိူဝ်ႈဝၼ်းထီႉ 23 လိူၼ်ထူၼ်ႈ 3 ပီ 2020 မႃး တေႃႇထိုင်ယၢမ်းလဵဝ် ပႆႇပိုတ်ႇ ဝႃႈၼႆၶႃႈဢေႃႈ။ ၶေႃႈမုၼ်းဢၼ်ၼႆႉ သိုဝ်ႇၶၢဝ်ႇၽူႈတွႆႇႁွၵ်ႈ ဢွၵ်ႇဝႆႉၶႃႈ။ မႂ်ႇသုင်ၶႃႈ။ မိူဝ်ႈယူႇၵႄႈၵူၼ်းၼမ် တူမ်းသူပ်းလႄႈၶူႈၼင်သေႇသေႇ ဢဝ်ၸႅလ်ႇၸွမ်ထူင်ထူင် လၢင်ႉမိုဝ်းၸွမ်းၵူႈမိူဝ်ႈ ယူႇတီႈၵႂၢင်ႈလူင်ႉလႅင်းပၢင်ႇသႂ် ၵူႈၸဝ်ႈၽႂ်ၵေႃႈ ႁႂ်ႈယၢၼ်ၵႆတင်းမႅင်းၶူဝ်ႇဝိတ်ႉသေၵမ်း။